ၶၢဝ်ႇ ႁူင်းႁဵၼ်းၵူၼ်းယၢၼ်မိူင်း ဢၼ်မီးလုၵ်ႈႁဵၼ်းမွၵ်ႈ 900 ၵေႃႉၼၼ်ႉ ၺႃးသင်ႇဢိုတ်း၊ ၶူးသွၼ် 27 ၵေႃႉ ၺႃးတီႉၺွပ်း။ ႁူင်းႁဵၼ်းဢၼ်လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၶဝ် ၶဝ်ႈႁဵၼ်းသွၼ်ယူႇတီႈ DJ တွၼ်ႈ သမုတ်ႉသႃၶွၼ်း မိူင်းထႆးၼၼ်ႉ ယွၼ်ႉပိူဝ်ႈဢမ်ႇၶဝ်ႈၶႂၢင်ႇတြႃးၼႆလႄႈ ၸဝ်ႈၼႃႈတီႈၶဝ် သင်ႇဢိုတ်းပႅတ်ႈသေ ၶူးသွၼ် 27 ၵေႃႉၵေႃႈ ၺႃးတီႉၺွပ်းၼႆယဝ်ႉ။ ၵႅမ်ၽူႈၵွၼ်းၸႄႈဝဵင်း ဝဵင်းၵထုမ်ႇပႅၼ်ႇ ၸႄႈတွၼ်ႈသမုတ်ႉသႃၶွၼ်း လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ဝၼ်းထီႉ 9၊ 10 လိူၼ် 2025 လႆႈပႃးတင်းၸဝ်ႈၼႃႈတီႈ လၢႆၽၢႆႇလၢႆပႃႈ မိူၼ်ၼင်ႇ လုမ်းၽၢႆႇပၢႆးပၺ်ႇၺႃႇ ႁူင်းပလိၵ်ႈႁၢၼ် ၽူႈၵွၼ်းဢိူင်ႇၶဝ်သေ လႆႈၵႂႃႇၵူတ်ႇထတ်း ဢွင်ႈႁဵၼ်းသွၼ်သွင်တီႈ ဢၼ်မီးၼႂ်းၸႄႈဝဵင်း ဢွင်ႈႁဵၼ်းတီႈသွင် ဢၼ်မီးၼႂ်းပွၵ်ႉတႃႈမႆႉ ဢၼ်ဝႃႈၼၼ်ႉသမ်ႉ ဢမ်ႇထုၵ်ႇမႅၼ်ႈၸွမ်းမၢႆမီႈပၵ်းပိူင်ၼႆယဝ်ႉ။ ၵႅမ်ၽူႈၵွၼ်းသိုပ်ႇလၢတ်ႈဝႃႈ ႁူင်းႁဵၼ်းပိုတ်ႇၽုၺ်ႇဝႆႉတီႈႁိူၼ်းတိုၵ်ႉဢုတ်ႇသၢမ်ၸၼ်ႉ မီးႁွင်ႈႁဵၼ်းလၢႆလၢႆၶွင်ႉ မီးလုၵ်ႈႁဵၼ်းလႄႈၶူးသွၼ်ၶဝ် သွၼ်လိၵ်ႈၸွမ်းၼင်ႇၸၼ်ႉလိၵ်ႈၽႂ်မၼ်း။ တီႈၼၼ်ႈမီးလုၵ်ႈႁဵၼ်းမွၵ်ႈ 900 ၶဝ်ႈႁဵၼ်းဝႆႉ ၵမ်ႈၼမ်ပဵၼ်လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ၶူးသွၼ်မီး 27 ၵေႃႉ ၼၼ်ႉၵေႃႈမီးဝႂ်ၵပ်းတူဝ်ပဵၼ်ႁႅင်းၵၢၼ်ယၢၼ်မိူင်းၵူၺ်း။ ၽူႈဢၼ်ၶၢတ်ႈဝႆႉႁိူၼ်းလင်ၼၼ်ႉ ပဵၼ်ၵူၼ်းထႆး မၼ်းၸၢႆးလၢတ်ႈဝႃႈ ၶၢတ်ႈဝႆႉပုၼ်ႈတႃႇပဵၼ်တီႈၶွၼ်ႈတုမ်ၵူၼ်းၼုမ်ႇၵူၺ်း လႆႈၶႂၢင်ႉဢၼုၺၢတ်ႈတီႈလုမ်းၽွင်းငမ်း ၼႂ်းပွၵ်ႉတႃႈမႆႉယဝ်ႉ။ ၵူၺ်းၵႃႈ ၸဝ်ႈၼႃႈတီႈၶဝ်လၢတ်ႈဝႃႈ ပဵၼ်ႁူင်းႁဵၼ်း သမ်ႉဢမ်ႇလႆႈတၢင်ႇယွၼ်းမၢႆၽၢင်တီႈလုမ်းပၢႆးပိင်ႇၺႃႇၸႄႈဝဵင်းလႄႈ ၽိတ်းပၵ်းပိူင်မၢႆမီႈ။ ၶူးသွၼ် 27 ၵေႃႉၵေႃႈ ယိပ်းဝႂ်ႁႅင်းၵၢၼ်ယၢၼ်မိူင်းၵူၺ်း ဢမ်ႇမီးသုၼ်ႇလႆႈႁဵတ်းၶူးသွၼ်လႄႈ ၽိတ်းပၵ်းပိူင်ၼင်ႇၵၼ်။ ၵွပ်ႈၼၼ် သင်ႇႁပ်ႉဢိုတ်းႁူင်းႁဵၼ်းၼၼ်ႉသေ လုၵ်ႈႁဵၼ်းတင်းသဵင်ႈ တေလႆႈၶၢႆႉၵႂႃႇယူႇႁူင်းႁဵၼ်းလူင်ပွင်ၸိုင်ႈထႆး ယွၼ်ႉပိူဝ်ႈဝႃႈ မိူင်းထႆးမီးပၵ်းပိူင်ယုၵ်ႉယွင်ႈပၼ်ႁႅင်းပၢႆးပိင်ႇၺႃႇလုၵ်ႈဢွၼ်ႇယၢၼ်မိူင်းယူႇယဝ်ႉ။ ၶူးသွၼ် 27 ၵေႃႉၼၼ်ႉတႄႉ တေၺႃးဢဝ်တၢင်းၽိတ်း ဢၼ်ၶဝ်ႈႁဵတ်းၵၢၼ်သႅၼ်း ဢၼ်ဢမ်ႇမီးသုၼ်ႇလႆႈႁဵတ်းၼႆယဝ်ႉ။